ယဝ်ႉ ၸွင်ႇသူၶႂ်ႈၸွမ်းႁႃပေႃႈသူႁိုဝ်၊ ႁဝ်းတေၸွႆႈသူၸွမ်းႁႃဢိူဝ်ႈၼႃႈ။ မိူဝ်ႈမၼ်းၼၢင်းလႆႈငိၼ်းၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈဢဝ်ၶူဝ်းၶွင်ဢၼ်ၼိုင်ႈဢွၵ်ႇမႃးၼႄၸၢႆးသိူဝ်မၼ်း။ ၼၼ်ႉတႄႉၵေႃႈပဵၼ်သၢႆၶေႃးဢၼ်ၼိုင်ႈ။ သၢႆၶေႃးဢၼ်ၼႆႉ မႄႈႁဝ်းပၼ်ႁဝ်းဝႆႉဢိူဝ်ႈ၊ ၶဝ်လၢတ်ႈဝႃႈ ပေႃႈႁဝ်းပဵၼ်ၵူၼ်းပၼ်ၶဝ်ၼႆဝႃႈ။ ၸၢႆးသိူဝ်မၼ်းၵေႃႈ ၸင်ႇလႆႈမႃးယိပ်းတူၺ်းသၢႆၶေႃးၼၼ်ႉသေ လၢတ်ႈဝႃႈ သၢႆၶေႃးဢၼ်ၼႆႉ ဢမ်ႇၸႂ်ႈငၢႆႈငၢႆႈဢွင်ႇၼႄႇ၊ တီႈၼၼ်ႈမီးၶိူင်ႈမၢႆဝႆႉပႃးထႅင်ႈသေ ပေႃးသူယုမ်ႇၸႂ်ႁဝ်းၼႆ ႁဝ်းတေၸွမ်းႁႃပၼ်သူ ႁႂ်ႈထူပ်းႁၼ်ၼႃႈ။ မၼ်းၼၢင်းၵေႃႈ ပဵၼ်ယိၼ်းၸူမ်းတီႈၼိူဝ်ၸၢႆးသိူဝ်မၼ်းတႄႉတႄႉဝႃႈဝႃႈ။ ယိၼ်းၸူမ်းယဝ်ႉၼႃႈ၊ ပေႃးဝႃႈထူပ်းႁၼ်ၶဝ်ယဝ်ႉ ႁဝ်းတေလၢတ်ႈၼႄလွင်ႈတၢင်းဢၼ်မႄႈႁဝ်းလႆႈလူႉသဵင်ႈၵၢမ်ႇၵႂႃႇၼၼ်ႉ။ ႁဵတ်းၼၼ်သေ ၸင်ႇလႆႈတတ်းမႃးတီႈပေႃႈလုင်းၵေႃႉဢၼ်ပဵၼ်ပေႃႈၶဝ် တူၺ်းသၢႆၶေႃးယူႇၼၼ်ႉ။ သူဢိူဝ်ႈ မိူဝ်ႈလဵဝ်သူၵေႃႈမီးယူႇတီႈလႂ်လႃႇၼႆႉ၊ ၶၢဝ်းတၢင်းလၢႆပီမႃးၼႆႉ ႁဝ်းၸွမ်းႁႃသူမႃးယူႇတႃႇသေႇ။ ၼင်ႇၼၼ် ၽူႈယိင်းၵေႃႉဢၼ်လႆႈၸႂ်ၸၢႆးသိူဝ်မၼ်းၵေႃႈ လႅၼ်ႈၶဝ်ႈမႃးႁႃပေႃႈလုင်းၵေႃႉၼႆႉ။ ပေႃႈႁဝ်းႁွင်ႉႁႆႈႁႅင်းႁၢင်ႈၶႃႈလႃႇၼႆႉ။ တီႈတႄႉမၼ်း ၽူႈယိင်းၵေႃႉၼႆႉၵေႃႈ ပဵၼ်လုၵ်ႈပေႃႈလုင်းၵေႃႉၼႆႉၼၼ်ႉၼႃႇၼေႃႈ၊ လုၵ်ႈၵဵပ်းလုၵ်ႈတႄႉတႄႉ ဢမ်ႇႁူႉ။ ဢၼ်ၼႆႉဢီႈသင်ၶႃႈလႃႇၼၼ်ႉ။ ၼၼ်ႉ ပေႃႈလုင်းၼႆႉၵေႃႈ ၼႅတ်ႈဢဝ်သိူင်ႇပႅတ်ႈၵမ်းလဵဝ်သေ ထၢမ်ဝႃႈ သူမႃးႁႃႁဝ်းၼႆႉ မီးလွင်ႈတၢင်းဢီႈသင်လႃႇၼႆႉ။ ယၢမ်းၼၼ်ႉ မၼ်းၵေႃႈ ၸင်ႇလႆႈမႃးလၢတ်ႈၼႄပေႃႈလုင်းၼႆႉဝႃႈ လွင်ႈတၢင်းမၼ်းတႄႉ ၸၢႆးသိူဝ်မၼ်းၼၼ်ႉ ထုၵ်ႇၽူႈယိင်းၵေႃႉၼိုင်ႈ မႃးယွၵ်ႇလႅၼ်ဢဝ်သေ ဢဝ်လွင်ႈတၢင်းႁၵ်ႉၼၼ်ႉၵႂႃႇၼႆယဝ်ႉ။ ၽူႈယိင်းပႅတ်ႈလၢႆလွင်ႈၸိူင်ႉၼၼ် ႁဵတ်းႁႂ်ႈသူလႆႈၸႂ်လမ် ပေႃးပဵၼ်တႄႉၼႆႁႃႉ။ ပေႃႈလုင်းၼၼ်ႉၵေႃႈဢမ်ႇႁူႉ၊ တီႈတႄႉမၼ်း ၽူႈယိင်းၵေႃႉၼၼ်ႉၵေႃႈ ပဵၼ်လုၵ်ႈသၢဝ်မၼ်းၵူၺ်း။ သေၼၼ်ႉယဝ်ႉ ၽူႈယိင်းၵေႃႉၼႆႉ တၢင်ႇလၢတ်ႈထႅင်ႈပႃးထႅင်ႈဝႃႈ ၼႆႉ ၶဝ်ဢွၼ်ၵၼ်ပွၵ်ႈမႃးတီႈႁိူၼ်းယဝ်ႉဢိူဝ်ႈ။ ၵဝ်ပႆႇၶႂ်ႈႁူႉဝႆႉ ၽူႈယိင်းၵေႃႉၼႆႉ ပဵၼ်ၽႂ်ၼႆမႃး တီႈႁဵတ်းႁႂ်ႈၶဝ်မဝ်းသွမ်း ပေႃးပဵၼ်တႄႉၼႆၼႆႉ။ ၽူႈယိင်းၵေႃႉၼႆႉၵေႃႈ ၸင်ႇလၢတ်ႈၼႄပေႃႈၶဝ်ဝႃႈ ၶဝ်ပဵၼ်လုၵ်ႈဢွၼ်ႇၽၢၼ်ပေႃႈမႄႈၵေႃႉၼိုင်ႈ၊ ၵူၺ်းၵႃႈဝႃႈ ၼႃႈတႃၶဝ်တႄႉ ႁၢင်ႈလီဝႆႉၼင်ႇၵဝ်ႇၶႃႈဢေႃႈ။ ပေႃႈလုင်းၵေႃႉၼႆႉၵေႃႈ မိူဝ်ႈလႆႈႁူႉဝႃႈ ယိင်းဢွၼ်ႇၵေႃႉၼၼ်ႉ ဢမ်ႇႁူႉတီႈၵႂႃႇတီႈမႃးမၼ်း ၵူၼ်းထမ်ႇမတႃႇဢၼ်ၵူၺ်းၼႆသေ ၸင်ႇဝႃႈ ပေႃးၸိူင်ႉၼၼ်ၵေႃႈ ႁဝ်းႁဵတ်းသင်တီႈၶဝ်ၵေႃႈ ဢမ်ႇမီးၽႂ်တိုင်ႇလၢတ်ႈၶဝ်လႃႇၼၼ်ႉ ပေႃးၼႆ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉဝႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ၶဝ်ၶဝ်ႈမႃးယူႇတီႈၼႂ်းႁိူၼ်းလင်ယႂ်ႇ ႁဝ်းလႆႈၾၢင်ႉသတိဢိတ်းၼိုင်ႈၶႃႈၼေႃႈပေႃႈ။ ပေႃးဝႃႈၶဝ်ၺွပ်းလႆႈမႃးၼႆ ႁဝ်းတေသုမ်းသင်ၵေႃႈ တေဢမ်ႇလႆႈမႃးႁေမဵဝ်းၶႃႈဢေႃႈ။ ပေႃႈလုင်းၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ ပေႃးၸိူင်ႉၼၼ်ၵေႃႈ ႁဝ်းလူဝ်ႇပေႃးတူၺ်းသၢႆငၢႆမၼ်းသေၵွၼ်ႇ။ ထိုင်ၶၢဝ်းယၢမ်းလဵဝ်ၵေႃႈ ၶပ်းၶိုင်ၵၢၼ်ပႅတ်ႈၵမ်းလဵဝ်ႁေၼႃႇ။ တေဢၢတ်ႇၶပ်းၶိုင်လုၵ်ႈယိင်းမၼ်းတႄႉ ဢမ်ႇပႆႇႁူႉတူဝ် ပေႃႈလုင်းၵေႃႉၼႆႉတႄႉ။ ႁဵတ်းၼၼ်သေ တွၼ်ႈတႃႇၸၢႆးသိူဝ်မၼ်းၵေႃႈ ၸင်ႇလႆႈမႃးလူင်းလၢႆးမိုဝ်းၵူပ်ႉၵူႈၵၼ်တင်းၼၢင်းသိူဝ်မၼ်းယဝ်ႉ တူဝ်လီငၢမ်း။ ဝၢႆးသေၶဝ်လူင်းလၢႆးမိုဝ်းၵူပ်ႉၵူႈၵၼ်ယဝ်ႉ တူဝ်လီငၢမ်းယဝ်ႉၵေႃႈ ၸင်ႇလႆႈထၢႆႇၶႅပ်းႁၢင်ႈ တီႈမၢႆတွင်းဝႆႉၼၼ်ႉပႃးသေ ၸၢႆးသိူဝ်မၼ်းၵေႃႈ ၸင်ႇလႆႈႁႂ်ႈၼၢင်းသိူဝ်မၼ်း ၵဵပ်းသိမ်းဝႆႉ သဵၼ်ႈမၢႆဢၼ်လူင်းလၢႆးမိုဝ်းၵူပ်ႉၵူႈၶဝ်ၼၼ်ႉယူႇယဝ်ႉ။ ၸင်ႇလႆႈပၼ်ႁဝ်းဝႆႉလႃႇ၊ ယွၼ်ႉပိူဝ်ႈဝႃႈ ႁဝ်းဢမ်ႇၶႂ်ႈဢဝ်လွင်ႈတႄႇၼႃႈႁိူၼ်းၼႆႉသေ မႃးတဵၵ်းတဵင်သူၼၼ်ႉၼႃႇ။ ဢေႃႈ ပေႃးၸိူင်ႉၼၼ်ၵေႃႈ ႁဝ်းတေၵဵပ်းသိမ်းဝႆႉၵူၺ်းၼႃႇ ပေႃးၼၼ်။ မိူဝ်ႈယၢမ်းၼၼ်ႉ ၸၢႆးသိူဝ်မၼ်း ၸင်ႇလၢတ်ႈဝႃႈ မႃးလႄႈ ႁဝ်းတေၵႂႃႇသူင်ႇသူတီႈႁူင်းၵၢၼ်။ ၵူၺ်းၵႃႈ ၼၢင်းသိူဝ်မၼ်း ၸင်ႇဝႃႈ ႁဝ်းၵႂႃႇၵေႃႉလဵဝ်ၵူၺ်းလႆႈယူႇ။ ႁဵတ်းသင်လႃႇ သူၵူဝ်ပိူၼ်ႈႁူႉ ပေႃးပဵၼ်တၢၼ်ႇၼႆႉႁႃႉ။ မၼ်းၼၢင်းၵေႃႈ ၸင်ႇလၢတ်ႈၼႄဝႃႈ ယွၼ်ႉပိူဝ်ႈႁဝ်းၵႂႃႇႁဵတ်းၵၢၼ်ဝၼ်းဢွၼ်တၢင်းသုတ်း ႁဝ်းၶႃႈၵႂႃႇၸွမ်းသူၼႆႉ ႁဝ်းၵူဝ်ပိူၼ်ႈၶႃႈထိုင်ၸိုဝ်ႈႁဝ်းၼႆဢေႃႈ။ မိူဝ်ႈလဵဝ်ၼႆႉ ၶၢဝ်းယၢမ်းၵႃႈႁိုဝ်ယဝ်ႉလႃႇၼႆႉ။ ဢေႃႈ 3 မူင်းပၢႆ 4 မူင်းယဝ်ႉၼႆႉ သွင်ႇဝႆးဝႆးလႄႈႁႃႉ ၸင်ႇတေပိုတ်ႇထိုင်ဢီႈသင်ၼႆႉ။ မိူဝ်ႈယၢမ်းၼၼ်ႉ ၽူႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈတီႈၸၢႆးသိူဝ်မၼ်းၼၼ်ႉဝႃႈ ပဵၼ်သင်လႄႈ သူလႆႈၸႂ်ၽူႈယိင်းၸိူင်ႉၼႆလႃႇၼၼ်ႉ ၽၢၼ်တၢင်းတုၵ်ႉၶ။ သမ်ႉဝႃႈ ၶဝ်ဢမ်ႇၸႂ်ႈၵူၼ်းမၢၵ်ႈမီးသေတႃႉၼႆၵေႃႈ ၶဝ်ဢမ်ႇလႆႈၸႂ်ယႂ်ႇပိုင်ႈဢိင်ၽူႈၸၢႆးသေ ႁႃၵိၼ် ႁႃၵိၼ်ၸွမ်းလူၺ်ႈတူဝ်ၸဝ်ႈၵဝ်ႇၶဝ်ၵူၺ်း။ ၵေႃႈၸႂ်ႈယူႇၼင်ႇၵဝ်ႇ ဢၼ်သူလၢတ်ႈၼၼ်ႉၵေႃႈ။ သေၼၼ်ႉယဝ်ႉ ၶဝ်မီးလုၵ်ႈယိင်းပၼ်ႁဝ်းပႃးထႅင်ႈၵွၼ်ႇသေဢေႃႈ။ လွင်ႈၸိူင်ႉၼႆ ႁဝ်းတေၵႂႃႇဝူၼ်ႉၼမ်ဢီႈသင်ထႅင်ႈ။ တင်ႈတႄႇဢဝ်ၼႆႉၵႂႃႇ ႁဝ်းတေတူၺ်းထိုင်ၶဝ် တေႃႇၸူဝ်ႈၸွတ်ႇပၢၼ်ဢိူဝ်ႈၼႃႇ။ ဢိူဝ်ႈ ဢဝ်ဝႃႈလႄႈ ပေႃးၼႆၵေႃႈ။ ႁဵတ်းၼၼ်သေ ၸၢႆးသိူဝ်မၼ်းၵေႃႈ ၸင်ႇလႆႈၸူၵ်းဢဝ်သၢႆၶေႃးၼၼ်ႉ ၶိုၼ်ႈမႃးပၼ်လုၵ်ႈၼွင်ႉမၼ်းသေ လၢတ်ႈဝႃႈ ၵႂႃႇၸႅတ်ႈတူၺ်းပၼ်ဢိတ်းၼိုင်ႈ။ ႁဝ်းၶႂ်ႈႁူႉဝႃႈ ၵေႃႉဢၼ်ပဵၼ်ပေႃႈတႄႉတႄႉ မေးၼၢင်းႁဝ်းၼၼ်ႉ ပဵၼ်ၽႂ်ၼႆဢေႃႈ။ ဢေႃႈၶႃႈ ယႃႇပေမႆႈၸႂ်ၶႃႈလွင်ႈၼႆႉ။ သေ ၸင်ႇလႆႈတတ်းမႃးတီႈႁူင်းၵၢၼ် ဢၼ်ၼၢင်းသိူဝ်မၼ်း မႃးယွၼ်းႁဵတ်းၵၢၼ်ၼၼ်ႉ။ လႆႈငိၼ်းမႃးဝႃႈ သိုပ်ႇတိုၵ်ႉႁဵၼ်းသုတ်းမႃးသေ မီးလွင်ႈတူဝ်ထူပ်းႁဵတ်းၵၢၼ်ဢမ်ႇၸႃႉ လႆႈမႃးႁဵတ်းၵၢၼ်တီႈၼႆႈ လႆႈဝႃႈၵၢမ်ႇလီတႄႉၼႆၼေႃႈ။ သူၼႆႉၵတ်ႉၶႅၼ်ႇတႄႉၼႆႉ။ ႁဝ်းၵေႃႈဢမ်ႇၶႅၼ်ႇၵႃႈႁိုဝ်ၼင်ႇၵဝ်ႇ ႁဝ်းၵၢမ်ႇလီၶႃႈၼၼ်ႉႁိုင်ၵူၺ်း။ ယၢမ်းၼၼ်ႉ ၽူႈယိင်းၵေႃႉၼႆႉ ၸင်ႇထၢမ်ၼၢင်းသိူဝ်မၼ်းဝႃႈ သူမီးၸူႉယဝ်ႉႁႃႉ။ ႁဝ်းဢမ်ႇပႆႇမီး ၵူၺ်းၵႃႈႁဝ်းမီး။ ဢမ်ႇတၼ်းလႆႈလၢတ်ႈ ၽူႈယိင်းၵေႃႉၼႆႉ ယႃႇပေလၢတ်ႈယဝ်ႉ။ ႁဝ်းတေၵပ်းသိုပ်ႇပၼ်သူ ၼွင်ႉၸၢႆးႁဝ်းဢိူဝ်ႈၼႃႇ။ ၶဝ်လဝ်ႈၼႃႇၵူၺ်း သူၶႂ်ႈႁူႉၵေႃႈ။